大家好 မႂ်ႇသုင် မႂ်ႇသုင်ၶႃႈ။ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ဢၼ်ႁဝ်းလၢတ်ႈ မီးၼိင်းမၼ်း 20 တူဝ်ၼၼ်ႉ ႁဝ်းတေၶိုၼ်းမႃးဝႃႈ ႁဝ်းတေၶိုၼ်းမႃးလၢတ်ႈၼႄဝႃႈ မၼ်းႁဵတ်းၸိူင်ႉႁိုဝ် ႁဵတ်းသႃႇၵျွင်းမၼ်းၼႆၶႃႈၼေႃႈ။ သႃႇၵျွင်းမၼ်း တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ လၢႆးလၢတ်ႈမၼ်းၼႆၶႃႈၼေႃႈ။ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈ လႆႈ 20 တူဝ်ၼၼ်ႉယဝ်ႉၼႆၵေႃႈ ဢၼ်ၼႆႉတေငၢႆႈၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထိုင်မၢႆ 5 ယဝ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 21 ၼႆၶႃႈၼေႃႈ။ 开 ၼႆၶႃႈၼေႃႈ။ 开 ၼႆႉ ပိုတ်ႇၼႆၶႃႈၼေႃႈ။ 我开门 我 ၼႆႉတေဝႃႈ ၶႃႈႁဝ်းၼႆၶႃႈၼေႃႈ။ 开 ၼႆႉတေဝႃႈ ပိုတ်ႇၼႆၶႃႈၼေႃႈ။ 门 ၼႆႉတေဝႃႈ ၽၵ်းတူၼႆၶႃႈၼေႃႈ။ 我开门 ၶႃႈႁဝ်းပိုတ်ႇၽၵ်းတူၼႆၶႃႈၼေႃႈ။ 我开门 我开门 ၶႃႈႁဝ်းပိုတ်ႇၽၵ်းတူၼႆၶႃႈၼေႃႈ။ ၼမ်ႇပၢတ်ႈ 22 တေဝႃႈ 关 关 ၼႆႉတေဝႃႈ ဢိုတ်းၼႆၶႃႈၼေႃႈ။ 关 关 ၼႆႉတေဝႃႈ ဢိုတ်းၼႆၶႃႈၼေႃႈ။ ပိၵ်ႉၼႆၶႃႈၼေႃႈ။ 我关窗户 ၼႆၶႃႈၼေႃႈ။ 我关窗户 ၼႆၶႃႈ။ 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ 关 ၼႆႉတေဝႃႈ ဢိုတ်းၼႆၶႃႈၼေႃႈ။ 窗户 တေဝႃႈ ၽၵ်းတူႁူးလႅင်းၼႆၶႃႈၼေႃႈ။ ၽၵ်းတူလႅင်း ၽၵ်းတူႁူးလႅင်းၼႆၶႃႈ။ 窗户 တေဝႃႈ ၽၵ်းတူႁူးလႅင်းၼႆၶႃႈ။ 我关窗户 ၶႃႈဢိုတ်းၽၵ်းတူႁူးလႅင်းၼႆၶႃႈ။ 我关窗户 ၶႃႈဢိုတ်းၽၵ်းတူႁူးလႅင်းၼႆၶႃႈၼေႃႈ။ သႃႇၵျွင်းမၼ်းငၢႆႈယူႇၼႆၶႃႈၼေႃႈ။ ဢၼ်ၼၼ်ႉမၼ်းတေပဵၼ် လၢႆးငၢႆႈငၢႆႈၵူၺ်းၼႆၶႃႈၼေႃႈ။ မၼ်းတေပဵၼ် subject verb object ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈ 我关门 ၼႆၵေႃႈလႆႈ၊ တီႈ 窗户 ၼႆ ႁဝ်းမႃးသႂ်ႇတၢင်ႇဢၼ်ၵေႃႈလႆႈၶႃႈၼေႃႈ။ သႂ်ႇတူၺ်းႁႄႉ ယဝ်ႉၵေႃႈလၢတ်ႈတူၺ်းၼႆၶႃႈၼေႃႈ။ တေလႆႈမေႃလၢတ်ႈၶႅၼ်ႇၶႅၼ်ႇၼႆၶႃႈၼေႃႈ။ ပေႃးဝႃႈႁဝ်းလၢတ်ႈတိၵ်းတိၵ်းၼႆၵေႃႈ မၼ်းတေလိုၼ်းသူပ်းႁဝ်းၵႂႃႇ ယဝ်ႉၵေႃႈတေလၢတ်ႈငၢႆႈၼႆၶႃႈၼေႃႈ။ ၼမ်ႇပၢတ်ႈ 23 တေဝႃႈ 问 问 ၼႆတေဝႃႈ ထၢမ်ၼႆၶႃႈၼေႃႈ။ 问 问 ၼႆတေဝႃႈ ထၢမ်ၼႆၶႃႈၼေႃႈ။ 我问问题 ၶႃႈထၢမ် ၶေႃႈထၢမ်ၼႆ ၶႃႈထၢမ် ၵႂၢမ်းထၢမ်ၼႆၶႃႈၼေႃႈ။ 问题 ၼႆတေဝႃႈ ၵႂၢမ်းထၢမ်ၼႆၶႃႈၼေႃႈ။ 我问问题 ၶႃႈထၢမ် ၵႂၢမ်းထၢမ်ၼႆၶႃႈၼေႃႈ။ 我问你 ႁဝ်းထၢမ်သူၼႆၶႃႈၼေႃႈ။ 我问他 ႁဝ်းထၢမ်ၶဝ်ၼႆၶႃႈၼေႃႈ။ 我问问题 ၶႃႈထၢမ် ၵႂၢမ်းထၢမ်ၼႆၶႃႈ။ ၼမ်ႇပၢတ်ႈ 24 တေဝႃႈ 回答 ၼႆၶႃႈၼေႃႈ။ ၶေႃႈတွပ်ႇ ၵႂၢမ်းတွပ်ႇၼႆၶႃႈ။ 回答 ၶေႃႈတွပ်ႇ ၵႂၢမ်းတွပ်ႇၼႆၶႃႈၼေႃႈ။ တေႁဵတ်းၸိူင်ႉႁိုဝ်ၸႂ်ႉၼႆၶႃႈၼေႃႈ။ 他回答问题 မၼ်းတွပ်ႇပၼ်ၶေႃႈထၢမ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶဝ်ထၢမ်မႃးၼႆၵေႃႈ ႁဝ်းၶိုၼ်းတွပ်ႇၶိုၼ်းၸိူင်ႉၼၼ်ၶႃႈၼေႃႈ။ 他回答问题 မၼ်းတွပ်ႇပၼ်ၶေႃႈထၢမ် မၼ်းတွပ်ႇပၼ်ၵႂၢမ်းထၢမ်ၼႆၶႃႈၼေႃႈ။ 他回答我了 他回答我了 ၶဝ်တွပ်ႇႁဝ်းယဝ်ႉၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၼႆၶႃႈ။ ၼမ်ႇပၢတ်ႈ 25 တေဝႃႈ 去 ၼႆၶႃႈၼေႃႈ။ 去 ၼႆတေဝႃႈ ၵႂႃႇၼႆၶႃႈၼေႃႈ။ ၵႂႃႇၼႆၶႃႈၼေႃႈ။ 去 ၼႆတေဝႃႈ ၵႂႃႇၼႆၶႃႈ။ 我去学校 我去学校 ႁဝ်းၵႂႃႇႁူင်းႁဵၼ်းၼႆၶႃႈၼေႃႈ။ 我去学校 ၶႃႈႁဝ်းၵႂႃႇႁူင်းႁဵၼ်းၼႆၶႃႈၼေႃႈ။ 学校 ၼႆတေဝႃႈ ႁူင်းႁဵၼ်းၼႆၶႃႈၼေႃႈ။ 我去工作 ၶႃႈႁဝ်းၵႂႃႇႁဵတ်းၵၢၼ်ၼႆၶႃႈၼေႃႈ။ 我去学校 ၶႃႈႁဝ်းၵႂႃႇႁူင်းႁဵၼ်းၼႆၶႃႈ။ 我去学校 ၶႃႈႁဝ်းၵႂႃႇႁူင်းႁဵၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 26 ၼႆၶႃႈၼေႃႈ။ 来 来 တေဝႃႈ မႃးၼႆၶႃႈၼေႃႈ။ 来 တေဝႃႈ မႃးၼႆၶႃႈၼေႃႈ။ မႃးၼႆၶႃႈ။ 他来我家 မၼ်းမႃးႁိူၼ်းၶႃႈႁဝ်းၼႆၶႃႈၼေႃႈ။ 他来我家 မၼ်းမႃးႁိူၼ်းၶႃႈႁဝ်းၼႆၶႃႈၼေႃႈ။ 他来了 မၼ်းမႃးယဝ်ႉၼႆၶႃႈၼေႃႈ။ 他来我家 မၼ်းမႃးႁိူၼ်းၶႃႈႁဝ်းၼႆၶႃႈၼေႃႈ။ 他 တေဝႃႈ မၼ်းၼႆၶႃႈၼေႃႈ။ 来 တေဝႃႈ မႃး၊ 我家 တေဝႃႈ ႁိူၼ်းႁဝ်းၼႆၶႃႈၼေႃႈ။ တီႈတႄႉမၼ်းတႄႉ တေဝႃႈ 我的家 我的家 ၼႆၶႃႈၼေႃႈ။ တေဝႃႈ 的 မၼ်းတေ ပိူၼ်ႈတေဢဝ်ဢွၵ်ႇဝႆႉၼႆၶႃႈၼေႃႈ။ 他来我家 ၼႆၵေႃႈလႆႈၶႃႈ။ မၼ်းမႃးႁိူၼ်းၶႃႈႁဝ်းၼႆၶႃႈၼေႃႈ။ ၼမ်ႇပၢတ်ႈ 27 တေဝႃႈ ၶႆႈၸႂ်ၼႆၶႃႈၼေႃႈ။ 想 ၼႆၶႃႈၼေႃႈ။ 想 想 ၼႆၶႃႈၼေႃႈ။ 想 တေဝႃႈ ၶႆႈၸႂ်ၼႆၶႃႈၼေႃႈ။ 想 想 တေဝႃႈ ၶႆႈၸႂ်ၼႆၶႃႈၼေႃႈ။ 我想家 ၼႆၶႃႈၼေႃႈ။ 我想家 ၶႃႈၸႂ်ထိုင်ႁိူၼ်း ၼႆၶႃႈၼေႃႈ။ ၶႃႈၸႂ်ထိုင်ႁိူၼ်း ၼႆၶႃႈ။ 我想你 တေဝႃႈ ႁဝ်းၸႂ်ထိုင်သူ ၼႆၶႃႈၼေႃႈ။ 想家，我想家 ၶႃႈၸႂ်ထိုင်ႁိူၼ်း ၼႆၶႃႈၼေႃႈ။ 我想吃面条 ၶႃႈၶႂ်ႈၵိၼ်ၶဝ်ႈသွႆး ၼႆၶႃႈၼေႃႈ။ တေၸႂ်ႉလႆႈၸိူင်ႉၼႆၶႃႈၼေႃႈ။ တီႈ 家 တီႈတူဝ် 家 ၼႆႉ ႁဝ်းတေၵႂႃႇသႂ်ႇဢီႈသင်ၵေႃႈ ႁႂ်ႈလၢတ်ႈၵေႃႈလႆႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁၼ်ၶဝ်ႈၼႆလႃႇ 我想吃饭 ႁဝ်းၶႂ်ႈၵိၼ်ၶဝ်ႈ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆ ၼႆၶႃႈ။ ၼမ်ႇပၢတ်ႈ 28 တေဝႃႈ 知道 ၼႆၶႃႈၼေႃႈ။ 知道 တေဝႃႈ ႁူႉ ၼႆၶႃႈၼေႃႈ။ 知道 ၼႆ တေဝႃႈ ႁူႉ ၼႆၶႃႈၼေႃႈ။ 我知道答案，答案，答案 ၼႆ ၶေႃႈတွပ်ႇ ၵႂၢမ်းတွပ်ႇ မိူၼ်ၵၼ်ၼေႃႈ။ 我知道答案 ၶႃႈႁူႉၵႂၢမ်းတွပ်ႇမၼ်းယူႇၼႆ ၶႃႈႁူႉၵႂၢမ်းတွပ်ႇမၼ်းယူႇ ၼႆၶႃႈၼေႃႈ။ 我知道答案 ၶႃႈႁူႉၵႂၢမ်းတွပ်ႇမၼ်းယူႇ ၼႆၶႃႈၼေႃႈ။ ၼမ်ႇပၢတ်ႈ 29 တေဝႃႈ 忘记 ၼႆၶႃႈၼေႃႈ။ 忘记 ၼႆ လိုမ်း ၼႆၶႃႈၼေႃႈ။ 我忘记了 ႁဝ်းလိုမ်းၵႂႃႇယဝ်ႉ ၼႆၶႃႈၼေႃႈ။ ႁဝ်းလိုမ်းၵႂႃႇ ၼႆၶႃႈၼေႃႈ။ 我忘记了 ႁဝ်းလိုမ်းၵႂႃႇ ၼႆၶႃႈၼေႃႈ။ 我忘记了 ႁဝ်းလိုမ်းၵႂႃႇ ၼႆၶႃႈၼေႃႈ။ ၼမ်ႇပၢတ်ႈ 30 တေဝႃႈ 记得 ၼႆၶႃႈၼေႃႈ။ တွင်းဝႆႉ ၼႆၶႃႈၼေႃႈ။ 记得 တေဝႃႈ တွင်းဝႆႉ ၼႆၶႃႈ။ တေဝႃႈ 我记得你 ႁဝ်းတွင်းသူလႆႈ ႁဝ်းတွင်းသူလႆႈယူႇ ၼႆၶႃႈၼေႃႈ။ ႁဝ်းတွင်းလႆႈသူယူႇ ၼႆၶႃႈၼေႃႈ။ 我记得你 ႁဝ်းတွင်းသူလႆႈယူႇ ၼႆၶႃႈ။ 我记得你，我记得你 ႁဝ်းတွင်းသူလႆႈယူႇ ၼႆၶႃႈၼေႃႈ။ 我记得你 ႁဝ်းတွင်းသူလႆႈယူႇ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶဝ်ယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်တီႈလႂ်ၼႆၵေႃႈ ၶွမ်းမႅၼ်ႉမႃးထၢမ်လႆႈယူႇ ၼႆၶႃႈၼေႃႈ။ 谢谢大家，再见。